ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၵူၼ်းမိူင်းတႆးၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 7 ဝၼ်းလိူၼ်ထူၼ်ႈ 8 ပီ 2026 ပီတႆးၶႃႈ 2122 လိူၼ်တုတိယ လိူၼ် 8 လွင် 9 ၶမ်ႈ ပဵၼ်ဝၼ်းသုၵ်းၼႆၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆၶႃႈ။ မိူဝ်ႈၼႆႉၵေႃႈ ၶႂ်ႈမႃးတွင်ႈတၵ်ႉပီႈၼွင်ႉၶဝ်ၼႆၶႃႈၼေႃႈ ၶၢဝ်ႇဝၢၼ်ႈၵၢၼ်မိူင်း ယဝ်ႉၵေႃႈ ၶၢဝ်ႇၼႂ်းမိူင်းထႆးၼႆၶႃႈၼေႃႈ။ ႁဝ်းၶႃႈမႃးတူၺ်း လုၵ်ႈဢွၼ်ႇတီႈၼႂ်းမိူင်းထႆးၼႆၶႃႈၼေႃႈ ယိုဝ်းလုၵ်ႈဢွၼ်ႇႁူင်းႁဵၼ်းတီႈၼႂ်းမိူင်းထႆး တၢႆလႄႈတင်းမၢတ်ႇၸဵပ်းၼႆၶႃႈၼေႃႈ။ မီးလုၵ်ႈဢွၼ်ႇၸၢႆးၵေႃႉၼိုင်ႈၼႆၶႃႈ ဢႃႇယု 14 ၶူပ်ႇၼႆၶႃႈၼေႃႈ ယူႇ မေႃး 3 ၼႆၶႃႈ တီႈႁူင်းႁဵၼ်းထဵပ်ႈသုရိၼ်းၼႆၶႃႈၼေႃႈ ၸႄႈဝဵင်းၼူၼ်ႇထပူႇရီႇၼႆၶႃႈ ယဝ်ႉၵေႃႈ ၸႄႈတွၼ်ႈၵုင်းထဵပ်ႈၼႆၶႃႈၼေႃႈ တီႈဝဵင်းလူင်ၵုင်းထဵပ်ႈၼႆၶႃႈၼေႃႈ။ မိူဝ်ႈၶၢဝ်းယၢမ်းၼႆႉ ၼႂ်း 10 မူင်းၼႆၶႃႈၼေႃႈ 10 မူင်းၼႆႉ ဢဝ်ၵွင်ႈၶႃႈၼေႃႈ ၵွင်ႈၼႆႉမႃးယိုဝ်းလုၵ်ႈႁဵၼ်းတီႈၼႂ်းႁွင်ႈႁဵၼ်းၼႆၶႃႈၼေႃႈ။ ယဝ်ႉၵေႃႈ တေမီးၶူးသွၼ်ၵေႃႉၼိုင်ႈၵေႃႈ မၢတ်ႇၸဵပ်းၼႆၶႃႈၼေႃႈ ထႅင်ႈၵေႃႉၼိုင်ႈၵေႃႈ မႃးႁႄႉႁၢမ်ႈၼႆၶႃႈ ပဵၼ်ၶူးၽူႈၸၢႆးၶႃႈၼေႃႈ ၵေႃႈမႃးႁႄႉႁၢမ်ႈၼႆၵေႃႈ ထုၵ်ႇလုၵ်ႈဢွၼ်ႇႁူင်းႁဵၼ်းၼႆၵေႃႈ ယိုဝ်းသေလႄႈ တၢႆထင်တီႈၵႂႃႇၵမ်းလဵဝ်ၼႆၶႃႈၼေႃႈ။ ယဝ်ႉၵေႃႈ လုၵ်ႈဢွၼ်ႇႁူင်းႁဵၼ်းလႆႈတၢႆၵႂႃႇတီႈပႅတ်ႇၵေႃႉၼႆၶႃႈၼေႃႈ ယဝ်ႉၵေႃႈ မၢတ်ႇၸဵပ်း 22 ၵေႃႉၼႆၶႃႈ။ ယဝ်ႉၵေႃႈ ႁူင်းႁဵၼ်းဢၼ်ၼႆႉၼႆႉ မီးယူႇတီႈ 3000 ၵေႃႉၼႆၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ ၶူးၼႆႉမီးယူႇမွၵ်ႈ 100 ၵေႃႉၶႃႈ။ လႆႈယိၼ်းၶၢဝ်ႇမႃးဝႃႈတႄႉ လုၵ်ႈဢွၼ်ႇၵေႃႉၼႆႉၶႃႈၼေႃႈ လုၵ်ႈဢွၼ်ႇၵေႃႉၼႆႉၼႆႉ မီးတႆးၵေႃႉမၼ်းၶႃႈၼေႃႈ ယူႇႁူင်းႁဵၼ်းၸွမ်းၵၼ်ၼႆႉ ၵိူမ်ႈလိူမ်ႈမၼ်း ၵိူဝ်ႉမၼ်းလဵၼ်ႈမဵဝ်းမဵဝ်းၼႆ မၼ်းဢမ်ႇပေႃးၶႂ်ႈယိူၼ်ႉလႆႈၶႃႈယဝ်ႉၼေႃႈ။ ဢဝ်ၵွင်ႈၵေႃႉပဵၼ်ပူႇၶဝ်ၼၼ်ႉၶႃႈၼႃႇ မႃးယိုဝ်းလုၵ်ႈဢွၼ်ႇႁူင်းႁဵၼ်းၼႆၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈမီး ၵွၼ်ႇတေမႃးႁူင်းႁဵၼ်းၼႆႉ ယိုဝ်းပူႇမၼ်းလႄႈတင်းၼၢႆးမၼ်းတၢႆတီႈႁိူၼ်းထႅင်ႈၵွၼ်ႇၼႆၶႃႈၼေႃႈ။ မၼ်းဢမ်ႇၸႂ်ႈငၢႆႈငၢႆႈၶႃႈ။ မိူဝ်ႈၼႆႉ ၶၢဝ်ႇမိူဝ်ႈၼႆႉၵမ်းလဵဝ်ၶႃႈၼေႃႈ ၶၢဝ်းယၢမ်း 10 မူင်း မိူဝ်ႈၼႆႉ ဝၼ်းထီႉ 7 ၶႃႈၼေႃႈ လိူၼ်ထူၼ်ႈ 8 ပီ 2026 ၼႆႉ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇၵေႃႈ ၼႃႈလီၵူဝ်လီၵၢၵ်ႇၶႃႈၼေႃႈ ၵွပ်ႈပိူဝ်ႈဝႃႈ ၶဝ်ၵေႃႈႁၼ်ၼႂ်းထူဝ်းရသပ်းၶႃႈၼေႃႈ ၼႂ်းၼင် ၼႂ်းၵူႈၸိူဝ်ႉၵူႈမဵဝ်းၼႆႉ မၼ်းမႃးၼမ်ၼႃႇၶႃႈၼေႃႈ။ ၵမ်ႈၽွင်ႈၵေႃႈ ၶႂ်ႈဢဝ်တၢင်းၵျေႃႇ တၢင်းမူၼ်ႈ တၢင်းထႄႉမၼ်းၶႃႈၼေႃႈ။ ၶဝ်ဝႃႈ ပေႃးလႆႈယိပ်းၵွင်ႈ ယိုဝ်းၵွင်ႈၼႆၼႆႉ မၼ်းထႄႉၼႆၶႃႈၼႃႇ တၢင်းမိူင်းထႆးၼႆၶႃႈၼႃႇ။ ၶႂ်ႈႁဵတ်းမိူၼ်ၼင်ႇၼႂ်းၼင် ၼႂ်းၸိူင်းတူၺ်းၼႆၶႃႈၼေႃႈ။ ပေႃးၸၢမ်းတူၺ်းတႄႉၵေႃႈ ၺႃးတႄႉၶႃႈၼေႃႈ။ ဢၼ်ပဵၼ်ၵွင်ႈၼႆႉၵေႃႈ ပဵၼ်ၶွင်ပူႇမၼ်းၶႃႈ။ ပူႇမၼ်းၼႆႉၵေႃႈ လႆႈသိုဝ်ႉၵွင်ႈမႃးၵေႃႈ လႆႈၸူတ်ႇထပဵၼ်းဝႆႉၶႃႈၼေႃႈ။ ပဵၼ်ၸိုဝ်ႈၶွင်ပူႇမၼ်းၶႃႈ။ ယဝ်ႉၵေႃႈ လုၵ်ႈဢွၼ်ႇႁူင်းႁဵၼ်းၵေႃႉၼႆႉၵေႃႈ ယိုဝ်းပူႇမၼ်းလႄႈတင်းၼၢႆးမၼ်းတၢႆတီႈႁိူၼ်းၶႃႈၼေႃႈ။ သမ်ႉၶိုၼ်းမႃးတီႈႁူင်းႁဵၼ်း ယဝ်ႉၵေႃႈ မႃးယိုဝ်းလုၵ်ႈဢွၼ်ႇႁူင်းႁဵၼ်းတၢႆထႅင်ႈပႅတ်ႇၵေႃႉ ဢၼ်မၢတ်ႇၸဵပ်းၼႆႉ 22 ၵေႃႉၶႃႈၼေႃႈ။ ဢၼ် ႁူင်းႁဵၼ်းဢၼ်ၼႆႉၼႆႉ ပဵၼ်ႁူင်းႁဵၼ်းၸိုဝ်ႈလိုဝ်းလင်ၶႃႈၼေႃႈ။ ႁူင်းႁဵၼ်းၸိုဝ်ႈလိုဝ်းလင် တီႈၼႂ်းမိူင်းထႆး တီႈၵုင်းထဵပ်ႈ ၸဵမ်ၼႃႇယူၵ်ႉရတ်ႉထမုၼ်တရီႇၶဝ် ၸိူဝ်းၼႆႉၵေႃႈ ယၢမ်ႈမႃးယူႇႁူင်းႁဵၼ်းၼႆႉၶႃႈၼေႃႈ။ ဢၼ်ပဵၼ်ၽူႈ တမ်းရူတ်ႇဝႃႈ တႁၢၼ်ဝႃႈ ဢၼ်ၸိုဝ်ႈသဵင်လိုဝ်းလင် ၽၢႆႇၵၢၼ်ထုတ်ႈၶဝ် ၸိူဝ်းၼႆႉၶႃႈၼေႃႈ။ ဢၼ်ယဝ်ႉတီႈႁူင်းႁဵၼ်းၼႆႉၵႂႃႇၵေႃႈ မီးတင်းၼမ်တင်းလၢႆၼႆၶႃႈၼေႃႈ။ ၵႂႃႇပဵၼ်ၼႂ်းၽၢႆႇလူင်ပွင်ၸိုင်ႈၶဝ် ႁူင်းႁဵၼ်းဢၼ်ၼႆႉၵေႃႈ ႁူင်းႁဵၼ်းဢၼ်ယႂ်ႇ ၸိုဝ်ႈသဵင်ယႂ်ႇတႄႉတႄႉၶႃႈ။ တင်ႈမႃးၶၢဝ်းတၢင်းၼႆႉ တေမီး 80 ပီ 90 ပီယဝ်ႉၼႆၶႃႈၼေႃႈ ဢႃႇယုႁူင်းႁဵၼ်းဢၼ်ၼႆႉၶႃႈၼေႃႈ။ ႁူင်းႁဵၼ်းၼႆႉၵေႃႈ သွၼ်လီ လုၵ်ႈဢွၼ်ႇႁူင်းႁဵၼ်းၼႆႉၵေႃႈ ပဵၼ်လုၵ်ႈဢွၼ်ႇ ပဵၼ်ဝႃႈ လုၵ်ႈဢွၼ်ႇဝႃႈငၢႆႈၵူၺ်းၼင်ႇၵဝ်ႇၼႆၶႃႈၼေႃႈ။ တၢင်းၼႂ်းၶၢဝ်ႇၶဝ်လၢတ်ႈမႃးတႄႉ ပဵၼ်လုၵ်ႈဢွၼ်ႇဝႃႈငၢႆႈ ထွမ်ႇသူပ်းဢဝ်ၵႂၢမ်းယူႇၼႆယူႇ ဝႃႈယဵၼ်ယဵၼ်ၵေႃႈ ႁင်းၵူၺ်းၵေႃႉလဵဝ်ၸိူင်ႉၼၼ်ၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၼႂ်းၸႂ်မၼ်းမီးၸိူင်ႉႁိုဝ်တႄႉၵေႃႈ ပိူၼ်ႈၵေႃႈဢမ်ႇလၢမ်းလႆႈၼၼ်ႉၶႃႈၼႃႇၼေႃႈ။ ၵမ်းလိုၼ်းသုတ်းမႃး ၸဝ်ႈၼႃႈတီႈတမ်းရူတ်ႇၶဝ်ၵေႃႈ ၵႂႃႇၼႂ်းႁူင်းႁဵၼ်းၶႃႈၼေႃႈ။ ၵႂႃႇၸႂ်ႉမၼ်းဝၢင်းပိုၼ်မၼ်းႁေ မၼ်းၵေႃႈဢမ်ႇယွမ်းဝၢင်းၶႃႈၼေႃႈ။ သမ်ႉၶိုၼ်းယိုဝ်းတူဝ်မၼ်းၶႃႈၼေႃႈ။ ၵူၺ်းၵႃႈ မိူဝ်ႈပိူၼ်ႈၶဝ်ၺွပ်းလႆႈတူဝ်မၼ်းၼၼ်ႉတႄႉၵေႃႈ တိုၵ်ႉႁႃမီးၸႂ်ယူႇၶႃႈၼေႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၵေႃႈ လႆႈသဵင်ႈသၢႆၸႂ်ၵႂႃႇ ၵမ်းလိုၼ်းမႃးၵေႃႈ ၶႃႈတူဝ်ၸဝ်ႈၵဝ်ႇတၢႆၸွမ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ လုၵ်ႈဝၢၼ်ႈႁူင်းႁဵၼ်း ဢႃႇယု 14 ၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းၼႂ်းမိူင်းထႆးၼႆႉၵေႃႈ မၼ်းၵေႃႈပဵၼ်ဢၼ်တူၵ်းဢူၵ်းတူၵ်းၸႂ်ၵၼ်ၵႂႃႇ တင်းမူတ်းတင်းသဵင်ႈၶႃႈၼေႃႈ။ တၢင်းၼႂ်းၵမ်ႇၽႃႇၼႆႉၵေႃႈ ၸိုဝ်ႈသဵင်မၼ်းလိုဝ်းလင်ၵႂႃႇၶႃႈၼေႃႈ။ ဢၼ်ပဵၼ်ၶၢဝ်ႇငၢဝ်းတၢင်းၵမ်ႇၽႃႇ ၵူႈတီႈၵူႈတၢင်းၵေႃႈ ပိူၼ်ႈဢဝ်ဢွၵ်ႇၶၢဝ်ႇၼၼ်ႉၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ လုၵ်ႈဝၢၼ်ႈႁူင်းႁဵၼ်းတီႈမိူင်းထႆးၶႃႈၼေႃႈ ယိုဝ်းၶူးလႄႈတင်းလုၵ်ႈႁဵၼ်း လႆႈတၢႆၵႂႃႇၶႃႈၼေႃႈ။ ၶိူဝ်းသၼ်လွႆၼႆႉၶႃႈၼေႃႈ ပၼ်ႁႅင်းယူႇၶႃႈပီႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ ပီႈၶိူဝ်းသၼ်လွႆႁဝ်း တီႈမႃးပၼ်ဢဵၼ်ပၼ်ႁႅင်းၼႆႉၶႃႈၼေႃႈ။ ဢမ်ႇလႆႈႁူပ်ႉထူပ်းၵၼ်မႃးၼႆႉၵေႃႈ လၢႆၶမ်ႈယဝ်ႉၶႃႈၼေႃႈ လၢႆၶမ်ႈယဝ်ႉ။ ၶမ်ႈၼႆႉၵေႃႈ ၶိုၼ်းမႃးႁူပ်ႉထူပ်းၵၼ်ထႅင်ႈၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းမိူင်းထႆးၶႃႈၼေႃႈ မိူင်းထႆးလႄႈတင်းမိူင်းမၢၼ်ႈၶႃႈၼေႃႈ။ လူင်ပွင်ၸိုင်ႈမိူင်းမၢၼ်ႈ မိၼ်းဢွင်ႇလၢႆႇၶႃႈၼေႃႈ တင်းလူင်ပွင်ၸိုင်ႈမိူင်းထႆး ၶုၼ်ဢၼုထိၼ်းၶႃႈၼေႃႈ ႁပ်ႉတွၼ်ႈပဵၼ်ယၢင်ႇလီၼႆၶႃႈၼေႃႈ။ ၶႃႈပီႈၼွင်ႉၵေႃႈ ႁၵ်ႉၵၼ်ပေႉၸႂ်ၼႃႇၶႃႈၼေႃႈ။ ဢၼ်ၵေႃႉဢၼ်ႁၼ်လီၵေႃႈမီး ဢၼ်ဢမ်ႇႁၼ်လီၵေႃႈမီးၶႃႈၼေႃႈ။ ယဝ်ႉၵေႃႈ တီႈမိူင်းမၢၼ်ႈၼႆႉ ဢၼ်မၼ်းႁဵတ်းႁႂ်ႈမၼ်းတုမ်ႉတိူဝ်ႉမိူင်းထႆးၼႆႉ မီးယူႇလၢႆၸိူဝ်ႉလၢႆလွင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းမၢၼ်ႈၼႆႉ မိၼ်းဢွင်ႇလၢႆႇၼႆႉ ဢဝ်ဢႃႇၼႃႇဢမ်ႇၼၢတ်ႈ ႁႂ်ႈတဵၵ်းတဵင်ပေႉၵိၼ်ၵူၼ်းမိူင်းၶႃႈၼေႃႈ။ ဢဝ်ဢႃႇၼႃႇဢမ်ႇၼၢတ်ႈ ႁႂ်ႈယိုတ်းဢႃႇၼႃႇ ဢွင်ႇသၢၼ်းသုၵျီႇ ယဝ်ႉၵေႃႈ ၵူၼ်းမိူင်းမႃးတေႃႇတၢၼ်ႈသၢၼ်ၶတ်းၵေႃႈ ယိုဝ်းၵူၼ်းမိူင်းပႅတ်ႈ ဢၢၼ်ႇႁူဝ်ႁဵင်မၼ်းၶႃႈၼေႃႈ။ တၢႆၵႂႃႇ 2000 ပၢႆၼႆၶႃႈၼေႃႈ။ ဢၼ်တီႉၺွပ်းသႂ်ႇၶွၵ်ႈၼႆႉၵေႃႈ ပဵၼ် 20,000 ပၢႆၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉသမ်ႉ ယွၼ်ႉပိူဝ်ႈဝႃႈ မၼ်းယိုတ်းဢႃႇၼႃႇဢမ်ႇၼၢတ်ႈႁေၼႆလႄႈ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၸိူဝ်းၼႆႉၵေႃႈ လုၵ်ႉၽိုၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းပလွင်ၶဝ် ၵူဝ်းၵၢင်ႉၶဝ် ယၶႅင်ႇ AA ၶဝ် ၶၢင်ၶဝ် KNU ၶဝ် ၸိူဝ်းၼႆႉၶႃႈၼေႃႈ။ လုၵ်ႉၽိုၼ်ႉတေႃႇတၢၼ်ႈသိုၵ်းမၢၼ်ႈၼႆႉ ၼမ်တႄႉၼမ်ဝႃႈ ယဝ်ႉၵေႃႈ ႁဵတ်းႁႂ်ႈၵူၼ်းပၢႆႈၽေးၼႆႉ ထလၵ်းၶဝ်ႈမႃးၼႂ်းမိူင်းထႆးၼႆႉ ၼမ်ၼႃႇၼႆၶႃႈၼေႃႈ။ ဢၼ်ပၢႆႈမၢၼ်ႈၶဝ်မႃးယူႇၼႂ်းမိူင်းထႆးၼႆႉၵေႃႈ မႃးပၼ်တၢင်းယၢပ်ႇၽိုတ်ႇပီႈၼွင်ႉထႆးၶဝ်ထႅင်ႈၼႆၶႃႈ။ ၼႆႉၵေႃႈပဵၼ်ပၼ်ႁႃၶႃႈၼေႃႈ။ ယဝ်ႉၵေႃႈ ဢၼ်တီႈၼိူဝ်ႁူဝ်မႄႈၼမ်ႉၵူၵ်းၶႃႈၼေႃႈ ၶဝ်ၵေႃႈၶုတ်းၶမ်းၶႃႈၼေႃႈ။ ပၼ်ဝႃႉၶုတ်းၶမ်းတၢင်းၼိူဝ်ႁူဝ်မႄႈၼမ်ႉၵူၵ်းၼႆႉ တုမ်ႉတေႃႇမိူင်းထႆး ႁဵတ်းႁႂ်ႈသၢၼ်ၼူၼႆႉ လူင်းမႃးၼႂ်းၼမ်ႉၵူၵ်းႁေလႄႈ ၶဝ်ႈမႃးၼႂ်းမိူင်းထႆး ဢၼ်ၸဝ်ႈႁႆႈၸဝ်ႈၼႃး တၢင်းၵဵင်းႁၢႆး မႄႈသၢႆ ၸိူဝ်းၼႆႉၵေႃႈ လိူတ်ႇလွၼ်ႉၼႆၶႃႈၼေႃႈ။ ဢဝ်ၼမ်ႉၵူၵ်းၼႆႉ သၢင်ႈၶဝ်ႈၼႃးၶဝ်ၵႂႃႇၼႆ ႁဵတ်းႁႂ်ႈတူၼ်ႈၶဝ်ႈၶဝ်တၢႆၼႆၶႃႈ။ ၵႂႃႇဢၢပ်ႇၼႂ်းၼမ်ႉၵူၵ်းၵေႃႈ ပဵၼ်ယေႃးၵႃႇၽိဝ်ၼင် ၸိူဝ်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၼမ်ႉၵူၵ်းၼႆႉ ဢမ်ႇလီၸႂ်ႉလီတိုဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းထႆးၶဝ် ဢမ်ႇႁၼ်လီၼိူဝ်ၶုၼ်ဢၼုထိၼ်းၶႃႈၼေႃႈ တင်းၼမ်တင်းလၢႆ ဢၼ်တီႈႁပ်ႉတွၼ်ႈ မိၼ်းဢွင်ႇလၢႆႇ ၸိူဝ်းၼႆႉၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇလိုဝ်းလင်ၵႂႃႇဢၼ်ၼိုင်ႈ။ ယဝ်ႉၵေႃႈ ၼႂ်းမိူင်းဢႃႇသီႇယၢၼ်ႇႁဝ်းၶႃႈ 10 မိူင်းၶႃႈၼေႃႈ၊ မိူင်းဢႃႇသီႇယၢၼ်ႇ 10 မိူင်းၼႆႉ ဢၼ်ဢမ်ႇႁၼ်လီမိူင်းမၢၼ်ႈၼႆႉ တေမီးယူႇတီႈမိူင်းသိင်ႇၵပူဝ်ႇ၊ မလေးသျႃး၊ ဢိၼ်ႇတူဝ်ႇၼီးသျႃးၶႃႈၼေႃႈ။ ယဝ်ႉၵေႃႈ ႁၢင်ႈထႅင်ႈတၢင်းမိူင်းမလေးသျႃးၶႃႈ။ သီႇၸိုင်ႈမိူင်းၼႆႉ ၶဝ်ၵေႃႈၶတ်းၶၢၼ်ႉ ဢၼ်ပဵၼ်မိၼ်းဢွင်ႇလၢႆႇၼႆႉ တႄႉတႄႉဝႃႈဝႃႈၶႃႈၼေႃႈ။ ၶဝ်ဢမ်ႇ မိူင်းၽိလိပ်ႉပိၼ်းၶႃႈၼေႃႈ။ ယဝ်ႉၵေႃႈ ၶဝ်တေဢမ်ႇႁွင်ႉမိၼ်းဢွင်ႇလၢႆႇ ၶဝ်ႈမႃးၼႂ်းပၢင်ၵုမ်ဢႃႇသီႇယၢၼ်ႇၶႃႈၼေႃႈ၊ ဢႃႇသီႇယၢၼ်ႇ 10 မိူင်း။ ၵူၺ်းၵႃႈ မိူင်းထႆးၼႆႉ သမ်ႉၵႂႃႇဢွၼ်ႇၼွမ်ႉထွမ်ႇတူၼ်တေႃႇမိူင်းမၢၼ်ႈၼႆၶႃႈၼေႃႈ။ ၼႆႉၵေႃႈ တေႁဵတ်းႁႂ်ႈပဵၼ် ပိူၼ်ႈသႄႉၼႄးတၢင်းမိူင်းထႆးၶႃႈၼေႃႈ၊ သႄႉၼႄးတၢင်းမိူင်းထႆး။ ၵူၺ်းၵႃႈ တေပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆတႄႉၵေႃႈ ႁဝ်းၶႃႈၵေႃႈ တေပႂ်ႉတိတ်းတၢမ်းၵႂႃႇတၢင်းၼႃႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းမိူင်းထႆးၶဝ် ၵူၼ်းမိူင်းမၢၼ်ႈ မႃးႁဵတ်းၵၢၼ်မိူင်းထႆးၼႆႉၵေႃႈ ဢွၼ်ၵၼ်ဢွၵ်ႇၼႄၵၢင်ၸႂ်သၢၼ်ၶတ်း တီႈလုမ်းၽွင်းတၢင် UN ၶႃႈၼေႃႈ၊ လုမ်းၸၢတ်ႈၸိုင်ႈလုမ်ႈၾႃႉ ၵူႈၸိုင်ႈမိူင်းၶႃႈၼေႃႈ။ ႁၼ်လီလွၵ်းလၢႆးႁဵတ်းမိၼ်းဢွင်ႇလၢႆႇၼႆၶႃႈၼေႃႈ၊ ယႃႇပေႁပ်ႉတွၼ်ႈမိၼ်းဢွင်ႇလၢႆႇၼႆ ၸိူဝ်းၼႆႉ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ယဝ်ႉၵေႃႈ လွင်ႈႁဵတ်းဝတ်းႁဵတ်းဝႂ် ၸိူဝ်းၼႆႉၵေႃႈ ႁႂ်ႈယုၵ်ႉလိူၵ်ႈ ႁႂ်ႈၵိုတ်းဝတ်းသီၶျူမ်းပူးမဵဝ်းလဵဝ်ၵူၺ်းၼႆၶႃႈၼေႃႈ၊ ႁႂ်ႈၵိုတ်းဝတ်းသီၶျူမ်းပူးမဵဝ်းလဵဝ် မိူၼ်ၸိူင်ႉၼင်ႇ ပၢတ်ႉသပွတ်ႉ ဝီႇသႃႇၶႃႈၼေႃႈ၊ ဢဝ်ဝႆႉၵုမ်းလၢႆးငၢၼ်း ၵူႈၸိူဝ်ႉၵူႈမဵဝ်းၼႆႉ မၼ်းႁဵတ်းႁႂ်ႈလၢႆးၸႂ်ႉၸၢႆႇမၼ်းသဵင်ႈၼမ်ၼႃႇ၊ 1 ပီၼႆႉ သဵင်ႈပဵၼ် 20,000 ၼႆ။ ဢၼ်ၸုမ်းမၢၼ်ႈၸုမ်းၼႆႉ ဢွၵ်ႇမႃးလၢတ်ႈၼႆႉၵေႃႈ မၼ်းၵေႃႈထုၵ်ႇမႅၼ်ႈယူႇၶႃႈၼေႃႈ။ ဢၼ်ႁဝ်းၶႃႈလႆႈႁဵတ်းဝတ်းႁဵတ်းဝႂ်ၶႃႈၼေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈ ပၢတ်ႉသပွတ်ႉဝႃႈၶႃႈၼေႃႈ ဝီႇသႃႇဝႃႈ ဝႂ်ၵုမ်းလၢႆးငၢၼ်းဝႃႈ ဝႂ်သီၶျူမ်းပူးဝႃႈၶႃႈၼေႃႈ မၼ်းၼမ်ၼႃႇ မီးယူႇသၢမ်သီႇမဵဝ်း တႄႉသၢမ်သီႇမဵဝ်းၼႆႉၵေႃႈ သမ်ႉသေငိုၼ်းယူႇၵူႈမဵဝ်းၵူႈမဵဝ်း 1 ပီၼႆႉၵေႃႈ ဢမ်ႇယွမ်း 20,000 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းၸုမ်းမၢၼ်ႈၶဝ်ဢွၵ်ႇမႃး ပျႃႉသၼ်ႇတႃႇၼႄၵၢင်ၸႂ်ၼႆႉၵေႃႈ ထုၵ်ႇမႅၼ်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းမိူင်းထႆးလႄႈမိူင်းဝႅတ်ႉၼၢမ်းၶႃႈၼေႃႈ။ ဢၼ်တီႈႁဝ်းၶႃႈၵႆႉလႆႈယိၼ်းၵၼ်ယူႇၼႂ်းၶၢဝ်ႇၼႂ်းငဝ်းၼႆႉဝႃႈ မိူင်းဝႅတ်ႉၼၢမ်းၼႆႉ တေပူၼ်ႉမိူင်းထႆးၵႂႃႇယဝ်ႉ၊ မိူင်းဝႅတ်ႉၼၢမ်းၼႆႉ ပူၼ်ႉထႆးၵႂႃႇယဝ်ႉ ဢၼ်ဝႃႈၼၼ်ႉ ၸွင်ႇၸႂ်ႈတႄႉ ဢမ်ႇၸႂ်ႈတႄႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းဝႅတ်ႉၼၢမ်း မိူဝ်ႈလဵဝ်ၼႆႉၼႆႉ ၶဝ်ၵေႃႈၶတ်းၸႂ်ႁဵတ်းႁႂ်ႈဝၢၼ်ႈမိူင်းၶဝ်ႁၢင်ႈလီ ၶိုၼ်ႈယႂ်ႇမႂ်ႇသုင်မႃးၶႃႈၼေႃႈ။ ဝႃႈၸိူင်ႉမိူင်းယႃႈတရၢင်ႇၼႆၶႃႈၼေႃႈ၊ မိူင်းယႃႈတရၢင်ႇၼႆႉ မၼ်းၸပ်းၼမ်ႉပၢင်ႇလၢႆႇၼႆၶႃႈၼေႃႈ။ ၼမ်ႉပၢင်ႇလၢႆႇၼႆႉ ႁၢင်ႈလီၼႃႇ မိူၼ်ပထယႃးလီလီ။ ၵူၺ်းၵႃႈ ဢၼ်ၵႃႈၼွၼ်းႁူင်းႁႅမ်းႁေႃတႄႇၼိုင်ႈၶိုၼ်းၼႆႉၵေႃႈ ဢၼ်ၶႅမ်ႉၶႅမ်ႉသုတ်းသုတ်းၶႃႈၼေႃႈ ႁူင်းႁႅမ်းႁႃႈလၢဝ်းၶဝ်ၼႆႉၶႃႈၼႃႇ ၼိုင်ႈၶိုၼ်းၼႆႉ 2,000 ဝၢတ်ႇၵူၺ်းၶႃႈဝႃႈ တိတ်းၸပ်းၽင်ႇပၢင်ႇလၢႆႇ ၽင်ႇထလေးၼႆႉၶႃႈၼႃႇ။ ၵူၺ်းၵႃႈ ပေႃးပဵၼ်မိူင်းထႆးၼႆႉ မၼ်းၵႃႈၼႃႇၶႃႈလႄႈ ၼိုင်ႈၶိုၼ်းၼႆႉ ပဵၼ် 4,000-6,000 ပဵၼ်မိုၼ်ႇၸိူဝ်းပုၼ်ႉၼႃႇ ပေႃးႁူင်းႁႅမ်းယၢင်ႇလီၼႆႉၶႃႈၼႃႇ။ ၼႆႉၵေႃႈ ဢၼ်ၵႃႈသုတ်းသုတ်းၼႆႉ ၼိုင်ႈၶိုၼ်းၼႆႉ 2,000 ၼႆၶႃႈဝႃႈၼႃႇ။ ဢၼ်တီႈဢမ်ႇပေႃးၵႃႈၼႆႉ တေဢၢၼ်ႇႁူဝ်လၵ်းလွႆႉၼႆၶႃႈ ၶႃႈတၢင်ႇတႄႉၶႃႈၼႃႇ 200-300 400 ၸိူဝ်းၼႆႉၵူၺ်းၶႃႈၼေႃႈ။ ယဝ်ႉၵေႃႈ ႁၢင်ႈလီၼႃႇၼႆၶႃႈ မိူင်းဢၼ်ၼႆႉၼႃႇ ပီႈၼွင်ႉထႆးၶဝ် ပိူၼ်ႈသူၼ်ၸႂ် ပိူၼ်ႈၵႂႃႇလႄႇတူၺ်း ႁႂ်ႈပိူၼ်ႈဢွၵ်ႇမႃးလၢတ်ႈၶိုၼ်း။ ၵမ်းၼႆႉ ပိူၼ်ႈမႃးထတ်းသၢင်တူၺ်းဝႃႈ ၵူၼ်းမိူင်းဝႅတ်ႉၼၢမ်းၶဝ်ၼႆႉၵေႃႈ ႁူဝ်ၼပ်ႉၵူၼ်းၶဝ်ၵေႃႈ ၼမ်မႃးၼႆ မီးပဵၼ် 15 မဵဝ်းၶႃႈၼေႃႈ တီႈပိူၼ်ႈဢွၵ်ႇမႃးလၢတ်ႈၼႆႉၶႃႈၼႃႇ။ ဢၼ်ပိူၼ်ႈဢဝ်မႃးတႅၵ်ႈၼိူင်းၵၼ်ၼႆႉ မဵဝ်းထီႉၼိုင်ႈၼႆၶႃႈၼေႃႈ GDP ၼႆၶႃႈ GDP လၢႆးလႆႈၶဝ်ႈၸိုင်ႈမိူင်းၼၼ်ႉၶႃႈၼႃႇ။ လၢႆးလႆႈၶဝ်ႈၸိုင်ႈမိူင်းၼႆႉ ၼႂ်းထႆးၼႆႉ တေလႆႈယူႇ 577 လၢၼ်ႉ တေႃႇလႃႇဢမေႇရိၵၢၼ်ႇၼႆၶႃႈ ပီ 2025 ပူၼ်ႉမႃးၼႆႉၶႃႈၼေႃႈ။ ဢၼ်ပဵၼ်ဝႅတ်ႉၼၢမ်းသမ်ႉ လႆႈယူႇၵႃႈႁိုဝ်ၼႆ လၢႆးလႆႈငိုၼ်းၶဝ်ႈမိူင်းၶဝ်ၶႃႈၼေႃႈ 514 လၢၼ်ႉ တေႃႇလႃႇဢမေႇရိၵၢၼ်ႇၼႆၶႃႈၼေႃႈ။ 514 သႅၼ်လၢၼ်ႉၼၼ်ႉၶႃႈၼေႃႈ 514 ပီႇလီႇယၼ်ႇၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ထႆးၶဝ်ၵေႃႈ ၼမ်လိူဝ်ဝႅတ်ႉၼၢမ်းဢၼ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ သွင်မႃး GDP တေႃႇႁူဝ်ၼႆၶႃႈၼေႃႈ ၵူၼ်းၼိုင်ႈၵေႃႉၶႃႈ လၢႆးလႆႈၵူၼ်းၼိုင်ႈၵေႃႉၼႆႉ ဢၼ်ပဵၼ်ထႆးၼႆႉ လႆႈယူႇတီႈ 8,000 တေႃႇလႃႇဢမေႇရိၵၢၼ်ႇၼႆၶႃႈ 8,000 တေႃႇလႃႇဢမေႇရိၵၢၼ်ႇ။ ယဝ်ႉၵေႃႈ ဢၼ်ပဵၼ်ဝႅတ်ႉၼၢမ်းသမ်ႉ လႆႈယူႇ 5,000 တေႃႇလႃႇဢမေႇရိၵၢၼ်ႇၼႆ ဢၼ်ၼႆႉၵေႃႈ ထႆးလႆႈၼမ်လိူဝ်ၶႃႈၼေႃႈ။ သၢမ် လွင်ႈၶိုၼ်ႈယႂ်ႇပၢႆးမၢၵ်ႈမီး ထႆးၶႃႈၼေႃႈ 2.4% ၼႆၶႃႈ ပီ 2025 ၼႆၶႃႈၼေႃႈ။ ယဝ်ႉၵေႃႈ ဝႅတ်ႉၼၢမ်းၼႆႉ 8% ၵမ်းလဵဝ်ၼႆၶႃႈ။ ဝႅတ်ႉၼၢမ်းၼႆႉ ပူၼ်ႉထႆးၵႂႃႇၶႃႈၼေႃႈ ပူၼ်ႉထႆးၵႂႃႇပဵၼ် 5.6% ၵမ်းလဵဝ်ၶႃႈၼေႃႈ ပၢႆးမၢၵ်ႈမီးၶွင်ၼႂ်းၸိုင်ႈမိူင်းၶႃႈ။ ၵမ်းၼႆႉ သီႇ ႁူဝ်ၼပ်ႉၵူၼ်းၶႃႈ။ ႁူဝ်ၼပ်ႉၵူၼ်းထႆးၼႆႉ မီး 71 လၢၼ်ႉၵေႃႉၼႆၶႃႈ။ ယဝ်ႉၵေႃႈ ႁူဝ်ၼပ်ႉၵူၼ်းဝႅတ်ႉၼၢမ်းၼႆႉ မီးယူႇ 101 လၢၼ်ႉၵေႃႉၼႆၶႃႈၼေႃႈ၊ 101 လၢၼ်ႉၵေႃႉ။ ႁူဝ်ၼပ်ႉၵူၼ်းဝႅတ်ႉၼၢမ်းၼႆႉ ၼမ်လိူဝ်ၵူၼ်းထႆးထႅင်ႈၼႆၶႃႈ။ ဢၼ်ၼႆႉ ဝႅတ်ႉၼၢမ်းပေႉၶႃႈၼေႃႈ။ ႁႃႈ လွင်ႈၶိုၼ်ႈယႂ်ႇႁူဝ်ၼပ်ႉၵူၼ်းၶႃႈ၊ ၵၢၼ်တိူပ်ႇတူဝ်းပသႃႇၵွၼ်းၼႆၶႃႈၼေႃႈ။ ႁူဝ်ၼပ်ႉၵူၼ်းထႆးၼႆႉ တိတ်းလူပ်းၼႆၶႃႈ 0.1% ၼႆၶႃႈၼေႃႈ။ ႁူဝ်ၼပ်ႉၵူၼ်းမိူင်းဝႅတ်ႉၼၢမ်းၼႆႉ ပဵၼ်ဢၼ်ၶိုၼ်ႈယႂ်ႇမႃးၶႃႈ၊ ၼမ်လိူဝ်မႃး 0.6% ၼႆၶႃႈၼေႃႈ။ တိူပ်ႇတူဝ်းၵႂႃႇလိူဝ်သေမိူင်းထႆး ၶိုၼ်ႈယႂ်ႇ ၼမ်လိူဝ်မိူင်းထႆးထႅင်ႈၼႆၶႃႈ။ ဢၼ်ၼႆႉၵေႃႈ ဝႅတ်ႉၼၢမ်းၶဝ်ပေႉထႆးၵႂႃႇၶႃႈၼေႃႈ၊ ပူၼ်ႉထႆးၵႂႃႇ။ သူင်ႇဢွၵ်ႇသိၼ်ၶႃႉ ဢီႇလႅၵ်ႉထရၼိၵ်ႉ ၼႆၶႃႈၼေႃႈ။ သူင်ႇၵုၼ်ႇသိၼ်ၶႃႉ ဢီႇလႅၵ်ႉထရၼိၵ်ႉ ၵေႃႈပဵၼ်ၵုၼ်ႇသိၼ်ၶႃႉ ဢၼ်ပဵၼ်ၶိူင်ႈၾႆးၾႃႉတင်းလၢႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶိူင်ႈတူႈယဵၼ်း ထီႇဝီႇ မေႃႈႁုင်ၶဝ်ႈ မဵဝ်းဢၼ်ၸႂ်ႉၾႆးၾႃႉ တင်းလူင်တင်းလၢႆၼႆႉ ပိူၼ်ႈႁွင်ႉဝႃႈ ဢီႇလႅၵ်ႉထရေႃးၼိၵ်ႉၶႃႈၼေႃႈ။ ၸဵမ်ထူဝ်းရသပ်း ၶွမ်ႇပိဝ်ႇတိူဝ်ႇ ၵူႈၸိူဝ်ႉၵူႈမဵဝ်း ဢၼ်ၵဵဝ်ႇၵပ်းလွင်ႈၾႆးၾႃႉၼႆႉ ပိူၼ်ႈႁွင်ႉဝႃႈ ၵုၼ်ႇၵႃႉတၢင်းၶၢႆ ဢီႇလႅၵ်ႉထရေႃးၼိၵ်ႉၼႆၶႃႈၼေႃႈ။ ၵုၼ်ႇၵႃႉတၢင်းၶၢႆ ဢီႇလႅၵ်ႉထရေႃးၼိၵ်ႉၼႆႉၼႆ ထႆးမီးယူႇတီႈ 44.8% ၼႆၶႃႈၼေႃႈ။ ဢၼ်သူင်ႇဢွၵ်ႇၼႆႉ 44.8%၊ ဢၼ်ပဵၼ်ဝႅတ်ႉၼၢမ်းၼႆႉ 107.8% ၼႆ။ ဢၼ်ၼႆႉၵေႃႈ ဝႅတ်ႉၼၢမ်းပူၼ်ႉထႆးၵႂႃႇၶႃႈၼေႃႈ။ ဢၼ်သူင်ႇဢွၵ်ႇသိၼ်ၶႃႉ ဢီႇလႅၵ်ႉထရေႃးၼိၵ်ႉ တင်းမူတ်းတင်းသဵင်ႈၵႂႃႇ ၼိူဝ်ၵမ်ႇၽႃႇၼႆႉ ဝႅတ်ႉၼၢမ်းၼႆႉ ပူၼ်ႉထႆးၵႂႃႇယဝ်ႉၼႆၶႃႈၼေႃႈ။ ထႆးၼႆႉမီး 44.8 ၼႆၶႃႈၼေႃႈ။ ဝႅတ်ႉၼၢမ်းၼႆႉမီး 107.8 ၵမ်းလဵဝ်ၶႃႈၼေႃႈ။ ၵမ်းၼႆႉ မၢႆ 7 ၶႃႈၼေႃႈ၊ ႁူင်းငၢၼ်းဢုတ်ႉသႃႇႁၵမ်ႇ လူတ်ႉယူၼ်းၼႆၶႃႈ။ ႁူင်းငၢၼ်းဢၼ်ႁဵတ်းဢွၵ်ႇလူတ်ႉယူၼ်း ၼႂ်းပီ 2025 ၶႃႈၼေႃႈ ၼႂ်းမိူင်းထႆးၼႆႉ 1,455,000 ၵၼ်းၼႆၶႃႈၼေႃႈ။ 1,455,000 ၵၼ်း။ ဢၼ်ပဵၼ်ဝႅတ်ႉၼၢမ်းသမ်ႉ 500,000 ၵၼ်းၼႆၶႃႈၼေႃႈ။ ဢၼ်ၼႆႉ ထႆးပူၼ်ႉဝႅတ်ႉၼၢမ်းၶႃႈ ဢၼ်ႁဵတ်းဢွၵ်ႇလူတ်ႉယူၼ်းၶႃႈၼေႃႈ။ ၵမ်းၼႆႉ မၢႆ 8 นักท่องเที่ยวต่างชาติ ၼႆၶႃႈ။ ၵူၼ်းလႄႇမိူင်း ၵူၼ်းၼွၵ်ႈမိူင်း မႃးလႄႇမိူင်း မႃးလႄႇၼႂ်းမိူင်းၶႃႈၼေႃႈ။ ပေႃးပဵၼ်မိူင်းထႆးၼႆႉသမ်ႉ မီးယူႇ 35 ၸုတ်ႇလၢၼ်ႉၵေႃႉၼႆၶႃႈ။ 35 ၸုတ်ႇလၢၼ်ႉၵေႃႉ 35,500,000 ၼၼ်ႉၶႃႈ။ ဝႅတ်ႉၼၢမ်းသမ်ႉ မီးယူႇ 21.2 လၢၼ်ႉၵေႃႉၼႆ။ ဢၼ်ၼႆႉၵေႃႈ ထႆးပူၼ်ႉဝႅတ်ႉၼၢမ်းယူႇၶႃႈၼေႃႈ။ မၢႆ 9 อันดับนวัตกรรมโลก လွင်ႈတၢင်းႁဵတ်းဢွၵ်ႇ ၼဝတ်ႉတၵမ်ႇ ၵမ်ႇၽႃႇ ၶူဝ်းၸႂ်ႉၶူဝ်းတိုဝ်းၶႃႈၼေႃႈ၊ ပိူၼ်ႈႁွင်ႉဝႃႈ ၼဝတ်ႉတၵမ်ႇၶႃႈၼႃႇ။ ၵႃႈမိူင်းထႆးၼႆႉ ၶူဝ်းၸႂ်ႉၶူဝ်းတိုဝ်း ဢၼ်တေႁဵတ်းဢွၵ်ႇႁႂ်ႈလႆႈသူင်ႇၶၢႆၼိူဝ်ၵမ်ႇၽႃႇၼၼ်ႉၶႃႈၼေႃႈ။ ထႆးလႆႈမၢႆ 45၊ ဝႅတ်ႉၼၢမ်းလႆႈမၢႆ 44 ၼႆၶႃႈ။ ဢၼ်ၼႆႉၵေႃႈ ထႆးၼႆႉလႆႈမၢႆ 45 ၶႃႈၼေႃႈ၊ ဝႅတ်ႉၼၢမ်းၼႆႉလႆႈမၢႆ 44။ ဢၼ်ၼႆႉၵေႃႈ ထႆးပေႉဝႅတ်ႉၼၢမ်းၶႃႈၼေႃႈ၊ ထႆးပေႉဝႅတ်ႉၼၢမ်းဝႆႉယူႇ။ ပေႃးမႃးတႅၵ်ႈၵၼ်ၶႃႈၼေႃႈ ၼႂ်းၵမ်ႇၽႃႇၼႆႉ ဢၼ်ႁဵတ်းဢွၵ်ႇၶူဝ်းၶွင်ၸႂ်ႉတိုဝ်းၼႂ်းၵမ်ႇၽႃႇၼႆႉၶႃႈၼေႃႈ။ မၢႆ 10 ၶႃႈၼေႃႈ။ คะแนนการศึกษา ၵူႈၸိုင်ႈမိူင်းဝႃႈ မႃးၼပ်ႉၶၼႅၼ်းၽၢႆႇၵၢၼ်သိုၵ်းသႃၶႃႈၼေႃႈ။ ၵူႈၸိုင်ႈမိူင်းၼႆႉ ထႆးၶဝ်လႆႈယူႇ 394၊ ဝႅတ်ႉၼၢမ်းလႆႈယူႇ 468။ ဢၼ်ၼႆႉၵေႃႈ ဝႅတ်ႉၼၢမ်းၵေႃႈပူၼ်ႉထႆးၼႆၶႃႈၼေႃႈ ၽၢႆႇၵၢၼ်သိုၵ်းသႃ ၵူႈၸိုင်ႈမိူင်းၶႃႈၼေႃႈ။ คะแนนการศึกษานานาชาติ ၼႆၶႃႈၼေႃႈ၊ မိူၼ်ၸိူင်ႉၼင်ႇ ႁူင်းႁဵၼ်းၼႃႇၼႃႇၸၢတ်ႈၶႃႈၼေႃႈ။ ဝႅတ်ႉၼၢမ်းၼႆႉ ပူၼ်ႉထႆးၵႂႃႇဢဝ်ၶႃႈၼေႃႈ။ การลงทุนโดยตรงจากต่างประเทศ ၵၢၼ်ၽူႈမႃးလူင်းတိုၼ်းလၢင်း တီႈၼႂ်းတၢင်ႇမိူင်းဝႃႈ ၼႂ်းမိူင်းထႆးၼႆႉ လႆႈယူႇ 12.6 လၢၼ်ႉ တေႃႇလႃႇ ၼႆၶႃႈ ၸုတ်ႇႁူၵ်းတွၼ်း။ ဢၼ်ပဵၼ်ဝႅတ်ႉၼၢမ်းသမ်ႉ လႆႈယူႇ 25.4 လၢၼ်ႉတွၼ်းၶႃႈ။ ဢၼ်ၼႆႉၵေႃႈ ၽၢႆႇၵၢၼ်လူင်းတိုၼ်းၶႃႈၼေႃႈ၊ ပိူၼ်ႈမႃးတင်ႈႁူင်းငၢၼ်းဢုတ်ႉသႃႁၵမ်ႇ ၼႂ်းမိူင်းထႆးလႄႈ မိူင်းဝႅတ်ႉၼၢမ်းၼႆႉ မိူင်းဝႅတ်ႉၼၢမ်းၼႆႉ ၼမ်လိူဝ်မိူင်းထႆးၼႆႉ၊ မိူင်းဝႅတ်ႉၼၢမ်းၼႆႉ ပူၼ်ႉမိူင်းထႆးၵႂႃႇၶႃႈၼေႃႈ၊ လွင်ႈပိူၼ်ႈမႃးတင်ႈႁူင်းငၢၼ်းၼႆႉၶႃႈၼႃႇ။ โครงสร้างพื้นฐาน ၼႆၶႃႈဝႃႈ၊ โครงสร้างพื้นฐาน ၼႆႉ မိူၼ်ၸိူင်ႉၼင်ႇဝႃႈ သဵၼ်ႈတၢင်းသၢႆတၢင်းၼႆႉ ၾႆးၾႃႉၼႆႉ ၼႆၶႃႈၼေႃႈ၊ โครงสร้างพื้นฐานประเทศ ၼႆၶႃႈၼႃႇ။ ယဝ်ႉၵေႃႈ ဢၢင်ႇၼမ်ႉၼႆႉ ၼႆ ဢၢင်ႇၵဵပ်းၼမ်ႉၼႆႉ ၼႆ ၸိူဝ်းၼႆႉ ၵူႈၸိူဝ်ႉၵူႈမဵဝ်း လွင်ႈၵူၼ်းႁဝ်းၸႂ်ႉသွႆၼႆၶႃႈၼေႃႈ၊ โครงสร้างพื้นฐาน ၼႆႉ ထႆးလႆႈမၢႆ 55 ၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်ဝႅတ်ႉၼၢမ်းၶဝ် လႆႈယူႇတီႈမၢႆ 50 လႆႈယူႇတီႈမၢႆ 50 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝႅတ်ႉၼၢမ်းၶဝ်ၵေႃႈ ပေႉထႆးၵႂႃႇၶႃႈၼေႃႈ။ ဝႅတ်ႉၼၢမ်းပေႉထႆးၵႂႃႇ။ ၵမ်းၼႆႉ ประสิทธิภาพ လေႃႇၵိသတိၵ်ႉ ၼႆၶႃႈ။ လွင်ႈသဵၼ်ႈတၢင်းၵႃႉၶၢႆၶႃႈၼေႃႈ။ လွင်ႈသဵၼ်ႈတၢင်းၵႃႉၶၢႆၼႆႉ ထႆးလႆႈမၢႆ 41 ၶႃႈ၊ ဝႅတ်ႉၼၢမ်းၼႆႉ လႆႈမၢႆ 43 ၶႃႈ။ သဵၼ်ႈတၢင်းၵႃႉၶၢႆ မိူၼ်ၸိူင်ႉၼင်ႇဝႃႈ တၢင်းႁိူဝ်းၶႃႈၼေႃႈ၊ ပိူၼ်ႈတၢင်ႇၵုၼ်ႇၵႃႉ တၢင်းၶၢႆၵႂႃႇတၢင်းႁိူဝ်း ၼႂ်းၼမ်ႉပၢင်ႇလၢႆႇလႄႈသင် မိူၼ်ၸိူင်ႉၼင်ႇ ဢဝ်တၢင်ႇၵႃးသေၵႂႃႇလႄႈသင်ၼႆ ထႆးၼႆႉ လႆႈယူႇတီႈမၢႆ 41၊ ဝႅတ်ႉၼၢမ်းလႆႈမၢႆ 43၊ ဝႅတ်ႉၼၢမ်းၼႆႉ ၼမ်လိူဝ်ထႆးထႅင်ႈၶႃႈၼေႃႈ။ ဢေႃႈ ထႆးလႆႈၼမ်လိူဝ်ဝႅတ်ႉၼၢမ်းၶႃႈ။ ဢၼ်ၼႆႉၶႃႈၼႃႇ လွင်ႈတၢင်းငၢႆႈမၼ်းၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈၼေႃႈ၊ လွင်ႈၼမ်ႉၵတ်ႉၼႂ်းၵၢၼ်ၶေႉၶဵင်ႇၵၢၼ်ထႆး။ ၵၢၼ်ၶေႉၶဵင်ႇၵၼ် ၶႂၢမ်းသႃမၢတ်ႈၼႂ်းၵၢၼ်ၶဵင်ႇၵၼ်ၶႃႈၼေႃႈ။ လွင်ႈၶေႉၶဵင်ႇၵၼ်ၶႃႈၼေႃႈ ၵူႈလွင်ႈလွင်ႈ ၼႂ်းမိူင်းထႆးလႄႈ မိူင်းဝႅတ်ႉၼၢမ်းၶႃႈၼေႃႈ။ မိူင်းထႆးၼႆႉ လႆႈမၢႆ 27၊ မိူင်းဝႅတ်ႉၼၢမ်းၼႆႉ လႆႈမၢႆ 32 ၼႆႉ မိူင်းထႆးၼႆႉၵေႃႈ လႆႈဝႃႈ ပူၼ်ႉဝႅတ်ႉၼၢမ်းၶႃႈ။ ဢၼ်ၼႆႉၶႃႈၼႃႇ လွင်ႈၵၢၼ်ၶေႉၶဵင်ႇၵၼ်ၼႆႉ မၢႆ 15 ၼီႈသႃႇထႃႇရၼ တေႃႇ GDP ၶႃႈၼေႃႈ GDP ၼီႈၵူၼ်းတင်းၼမ် ထႆးမီးၼီႈယူႇတီႈ 64.2% ၶႃႈ။ ဝႅတ်ႉၼၢမ်းၼႆႉ မီး 36.5% ၼႆၶႃႈ။ ၼီႈသႃႇထႃႇရၼ ၶႃႈၼေႃႈ ၼီႈဢၼ်တီႈဝႃႈ လူင်ပွင်ၸိုင်ႈၶဝ် ၵႂႃႇၵူႈမႃးၼွၵ်ႈမိူင်း ၵႂႃႇၵူႈငိုၼ်းၼွၵ်ႈမိူင်းမႃး ၼႂ်းထၼႃးၶၢၼ်းၵမ်ႇၽႃႇ ၼႂ်းပၢၼ်ၵမ်ႇၽႃႇၶႃႈၼေႃႈ ဢဝ်မႃးႁဵတ်းထၼူၼ်ၶွၼ်တၢင်း ဢဝ်မႃးႁဵတ်းၾႆးၾႃႉ ဢဝ်မႃးႁဵတ်းၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၼီႈဢၼ်ၼၼ်ႉၼႆႉ ဢၼ်ပဵၼ်မိူင်းထႆးၼႆႉ ၼမ်လိူဝ်မိူင်းဝႅတ်ႉၼၢမ်းၶႃႈၼေႃႈ 64.2%၊ မိူင်းဝႅတ်ႉၼၢမ်းၼႆႉ 35% 36.5% ၼႆၶႃႈ။ ယဝ်ႉၵေႃႈ ႁဝ်းၶႃႈမႃးတႅတ်ႈတူၺ်း ဢၼ်လႂ်ၼမ်လိူဝ်ဢၼ်လႂ်ၶႃႈၼေႃႈ။ ထႆးၼမ်လိူဝ်ဝႅတ်ႉၼၢမ်းၼႆႉ ဢၼ်ထႆးၶိုၼ်ႈယႂ်ႇလိူဝ်ဝႅတ်ႉၼၢမ်းၼႆႉ မီးႁူၵ်းဢၼ်ၵူၺ်းၶႃႈ။ မၢႆ 1 မၢႆ 2 မၢႆ 7 မၢႆ 8 မၢႆ 13 လႄႈ မၢႆ 14 ႁူၵ်းဢၼ်ၵူၺ်းၶႃႈ။ ၵမ်းၼႆႉ ဢၼ်ဝႅတ်ႉၼၢမ်းၶိုၼ်ႈယႂ်ႇလိူဝ်မိူင်းထႆး သမ်ႉမီးယူႇၵဝ်ႈဢၼ်ၼႆၶႃႈၼေႃႈ။ တေပဵၼ်မၢႆ 3 မၢႆ 4 မၢႆ 5 မၢႆ 6 မၢႆ 9 မၢႆ 10 မၢႆ 11 12 လႄႈ 15 ၼႆႉ ဝႅတ်ႉၼၢမ်းၼႆႉ ပူၼ်ႉထႆးၵႂႃႇ ၵဝ်ႈမဵဝ်းၶႃႈ။ ယဝ်ႉၵေႃႈ ဢၼ်ထႆးပူၼ်ႉဝႅတ်ႉၼၢမ်းၼႆႉ မီးႁူၵ်းမဵဝ်းၵူၺ်းၼႆၶႃႈၼေႃႈ။ ဢဝ်ၼႆၵႂႃႇ ပေႃးႁိုင်ပေႃးၼၢၼ်းၼႆၶႃႈ ဝူၼ်ႉဝႃႈ မိူင်းဝႅတ်ႉၼၢမ်းၼႆႉ တေပူၼ်ႉမိူင်းထႆးၵႂႃႇ တိၵ်းတိၵ်းယဝ်ႉၶႃႈၼေႃႈ။ မိူင်းဝႅတ်ႉၼၢမ်းၼႆႉ ၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈၶႃႈၼေႃႈ၊ လူင်ပွင်ၸိုင်ႈၶဝ် မေႃပူၵ်းပွင်ၸိုင်ႈမိူင်းၶႃႈၼေႃႈ၊ မေႃပူၵ်းပွင်ၸိုင်ႈမိူင်း။ မိူင်းထႆးၼႆႉၵေႃႈ လူင်ပွင်ၸိုင်ႈမၼ်း ပိၼ်ႇၵႂႃႇတိၵ်းတိၵ်းၶႃႈၼေႃႈ၊ ၵွင်ႉၶိုၼ်ႈမႃး ၵွင်ႉလူင်းၵႂႃႇ ၵွင်ႉၶိုၼ်ႈမႃး ၵွင်ႉလူင်းၵႂႃႇ ႁဵတ်းၼႆ မႃးႁဵတ်း ဢမ်ႇတၼ်းၵႃႈႁိုဝ် သမ်ႉပေႃးလူင်းၵႂႃႇ ႁဵတ်းၼႆ ဢမ်ႇပေႃးမေႃၶိုင်ၵၢၼ်မၼ်းၶႃႈၼေႃႈ။ တင်ႈတႄႇလူင်ပွင်ၸိုင်ႈ ယိုတ်းဢမ်းၼၢတ်ႈပုၼ်ႉမႃး ႁဵတ်းတေႃႇထိုင်မိူဝ်ႈလဵဝ်ၼႆႉၵေႃႈ မႃးႁဵတ်းလူင်ပွင်ၸိုင်ႈ မိူဝ်ႈလဵဝ်ၼႆႉၵေႃႈ မၼ်းပေႃးမီးၼမ်ႉၵတ်ႉတၢင်းၶၼ်တႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဝႅတ်ႉၼၢမ်းၶဝ်ၼႆႉ ၶတ်းၸႂ် ပူၵ်းပွင်ဝၢၼ်ႈမိူင်းၶဝ်ၶိုၼ်ႈယႂ်ႇၼႆႉ ပူၼ်ႉထႆးၵႂႃႇပဵၼ်ၵဝ်ႈမဵဝ်းဢေႃႈၶႃႈ ပူၼ်ႉထႆးၵႂႃႇၼႆၶႃႈၼႃႇ။ ၵမ်းၼႆႉ ႁူၵ်းမဵဝ်းၼႆႉ ထႆးပူၼ်ႉဝႅတ်ႉၼၢမ်းယူႇၶႃႈၼေႃႈ။ ပေႃးႁိုင်ပေႃးၼၢၼ်းၶႃႈ ဝူၼ်ႉဝႃႈ မိူင်းဝႅတ်ႉၼၢမ်းၼႆႉ တေပူၼ်ႉမိူင်းထႆးၵႂႃႇ တင်းမူတ်းတင်းသဵင်ႈဢေႃႈၶႃႈၼေႃႈ။ ပေႃးဢွၵ်ႇပုင်ႇၼႆႉတႄႉၶႃႈၼႃႇ မၼ်းၸႂ်ငၢႆႈငၢႆႈ။ မိူဝ်ႈလဵဝ်ၼႆႉ ၵူၼ်းဝႅတ်ႉၼၢမ်းၶဝ် ဢၼ်မႃးႁဵတ်းၵၢၼ်မိူင်းထႆးၼႆႉတႄႉ ဢမ်ႇပေႃးၶႂ်ႈၼမ်ဢေႃႈၶႃႈ၊ လူတ်းယွမ်းလူင်းၵႂႃႇၼမ်ၼႃႇယဝ်ႉၶႃႈၼေႃႈ။ မိူၼ်မိူဝ်ႈၵူႈပွၵ်ႈၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ၵူၼ်းမိူင်းဝႅတ်ႉၼၢမ်းၼႆႉ မႃးႁဵတ်းၵၢၼ်မိူင်းထႆးၼႆႉၵေႃႈ ၼမ်ဝႃႈၼမ် ၼမ်မိူၼ်ၵူၼ်းမိူင်းမၢၼ်ႈၼႆႉၶႃႈ။ မိူဝ်ႈၵူႈပွၵ်ႈ ၵွပ်ႈပိူဝ်ႈဝႃႈ မိူင်းဝႅတ်ႉၼၢမ်းၼႆႉ ၶဝ်ပဵၼ်မိူင်းၶွမ်ႇမိဝ်ႇၼိတ်ႉ မိူင်းၶီႈၼဵၵ်းတဵၵ်းတဵင် ပေႉၵိၼ်ၵၼ် မိူၼ်မိူင်းမၢၼ်ႈႁဝ်းၵဝ်ႇၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉၶႃႈၼႃႇ ယွၼ်ႉသင်လႄႈ ၵူၼ်းမိူင်းမၢၼ်ႈ မႃးႁဵတ်းၵၢၼ်မိူင်းထႆးဢႃႇၼႆ ယွၼ်ႉပိူဝ်ႈဝႃႈ မိူင်းမၢၼ်ႈၼႆႉ ၵႃႈၶၼ်ငိုၼ်းၵေႃႈ ဢမ်ႇမီးႁႂ်ႈတၢင်းၼိုင်ႈ ႁဵတ်းၵိၼ်ႁႃၵိၼ်ယၢပ်ႇ မၢၼ်ႈၵေႃႈ ၶီႈၼဵၵ်းတဵၵ်းတဵင် ပေႉၵိၼ်ႁဵတ်းၼႆ။ မိူင်းဝႅတ်ႉၼၢမ်းၵေႃႈ ၵူႈပွၵ်ႈၵေႃႈ ပဵၼ်ၸိူင်ႉၼၼ်ၶႃႈ။ ဢၼ်ပဵၼ်သိုၵ်းၶဝ်မႃးယိုတ်းဢႃႇၼႃႇဢမ်းၼၢတ်ႈၸိုင်ႈမိူင်းႁေၵေႃႈ ၶဝ်ပေႉၵိၼ်ၵူၼ်းမိူင်းၶဝ်ၼႃႇၶႃႈၼေႃႈ။ ၵူၼ်းမိူင်းၶဝ်ၵေႃႈ ၶၢမ်ႇလႆႈ ဢွၼ်ၵၼ်ပၢႆႈ လင်ႇလႆၶဝ်ႈမႃးၼႂ်းမိူင်းထႆး မႃးႁဵတ်းၵၢၼ်ႁႃလဵင်ႉတွင်ႉၼႂ်းမိူင်းထႆး။ ၵူၼ်းမိူင်းထႆးၶဝ်ၵေႃႈ ထၢင်ႇလဵၵ်ႉၶဝ်ၶႃႈၼေႃႈ ႁွင်ႉဝႃႈ ဢၢႆႈၵႅဝ်ႈ ဢၢႆႈၵႅဝ်ႈၼႆ။ ယဝ်ႉၵေႃႈ ဢမ်ႇပၼ်ၵူၼ်းမိူင်းဝႅတ်ႉၼၢမ်းၶဝ်ႁဵတ်းၵၢၼ်ၼႆ ဝႃႈၸိူင်ႉမိူဝ်ႈလဵဝ်ၼႆႉၶႃႈ ၵႅတ်းၶူၼ်ႁူဝ်ဝႃႈ ၵႃႉၶၢႆဝႃႈ ၵူႈၸိူဝ်ႉၵူႈမဵဝ်းၼႆႉ မီးပဵၼ် 27 မဵဝ်း 28 မဵဝ်း ႁႄႉႁၢမ်ႈၵူၼ်းတၢင်ႇလၢဝ်ႈ ဢမ်ႇပၼ်ၵူၼ်းတၢင်ႇလၢဝ်ႈႁဵတ်းၼႆၶႃႈၼေႃႈ။ မိူဝ်ႈပူၼ်ႉမႃးလၢႆဝၼ်းၼႆႉၶႃႈ ၸုမ်းဢၢႆႈၼူတ်ႇၶဝ်ၵေႃႈ ၵႂႃႇငႅပ်ႈၵူၼ်းဝႅတ်ႉၼၢမ်း ဢၼ်ၶၢႆၶွင်ဢီႈသင်ဢီႈ ၼမ်ႉပၼ်ႇၶျႃးယဵၼ် ယူႇတၢင်းပထယႃးပုၼ်ႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵူၼ်းဝႅတ်ႉၼၢမ်း ဢၼ်မႃးႁဵတ်းၵၢၼ်မိူင်းထႆးၼႆႉ ဢမ်ႇပေႃးၼမ်မိူၼ်ၵူႈပွၵ်ႈယဝ်ႉၶႃႈ။ ဢေႇလူင်းၵႂႃႇတိၵ်းတိၵ်းယဝ်ႉ။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းၶဝ်ၼႆႉ ၶိုၼ်ႈယႂ်ႇမႂ်ႇသုင်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းဝႅတ်ႉၼၢမ်းၼႆႉ ၶိုၼ်ႈယႂ်ႇမႂ်ႇသုင်မႃး ၵူႈမိူဝ်ႈၵူႈဝၼ်းၼေႃႈ။ တၢပ်ႈလူဝ်ႇလႆႈၸမ်ပဵၼ်ၵႂႃႇ ႁဵတ်းလုၵ်ႈလဵင်ႉပိူၼ်ႈ ဝၢၼ်ႈတႂ်ႈမိူင်းၼိူဝ်ၶႃႈ။ ဢၼ်ပဵၼ်ၵူၼ်းတၢင်ႇဝၢၼ်ႈတၢင်ႇမိူင်းၶဝ် မိူၼ်ၸိူင်ႉၼင်ႇ ၵူၼ်းမိူင်းယူးရူပ်ႉၶဝ် ဢမေႇရိၵၢၼ်ႇၶဝ် မိူင်းၵျႃႇပၢၼ်ႇၶဝ် ၸိူဝ်းၼႆႉ ပိူၼ်ႈမႃးတႄႇႁူင်းၸၢၵ်ႈ ႁူင်းၵၢၼ် ႁူင်းငၢၼ်း ၼႂ်းမိူင်းဝႅတ်ႉၼၢမ်းၼႆႉ ၼမ်ၶိုၼ်ႈၵူႈမိူဝ်ႈၵူႈဝၼ်းၶႃႈၼေႃႈ။ ၵူၼ်းဝႅတ်ႉၼၢမ်းၶဝ်ၵေႃႈ ဢမ်ႇလူဝ်ႇလႆႈမႃးႁႃႁဵတ်းၵၢၼ်ၼႂ်းမိူင်းထႆးယဝ်ႉ၊ ၶဝ်ၵေႃႈၶိုၼ်းႁဵတ်းၵၢၼ်ၼႂ်းမိူင်းၶဝ်ႁႂ်ႈၼႆ။ ဢၼ်ပဵၼ်လုၵ်ႈၼုမ်ႇၼႂ်းမိူင်းၶဝ်ၼႆႉသမ်ႉ ၼမ်လိူဝ်မိူင်းထႆးၶႃႈၼေႃႈ။ ၼမ်လိူဝ်မိူင်းထႆးၼႆႉ ပဵၼ် 70% ၵမ်းလဵဝ်ၼႆၶႃႈ။ ၵမ်ႈၼမ်ၼမ် တေပဵၼ်ၵူၼ်းၼုမ်ႇ ဢႃႇယု 35 လူင်းတႂ်ႈၼႆႉ မီးပဵၼ် 70% ၼႆၶႃႈၼေႃႈ။ မိူင်းထႆးၼႆႉသမ်ႉ ၵူၼ်းၼုမ်ႇၼႆႉ မၼ်းဢမ်ႇပေႃးၶႂ်ႈၵိူတ်ႇယဝ်ႉၶႃႈၼႃႇ၊ မၼ်းတေၵႄႇၵႂႃႇတိၵ်းတိၵ်း မီးၵူၼ်းထဝ်ႈၵူၼ်းၵႄႇ။ ၵွပ်ႈပိူဝ်ႈသင်လႄႈ လုၵ်ႈလၢၼ်ၵူၼ်းမိူင်းထႆးၶဝ် ပိူၼ်ႈဢမ်ႇၶႂ်ႈၵိူတ်ႇလုၵ်ႈၵိူတ်ႇလၢင်းၼႆ ၵွပ်ႈပိူဝ်ႈဝႃႈ ၵႃႈႁူင်းႁဵၼ်းမၼ်းသုင်ဝႃႈ ၵႃႈယၢင်ႇၵႃႈယၢင်ႇ ၶဝ်ၶၢၼ်ႉၵိူတ်ႇလုၵ်ႈၶႃႈၼေႃႈ။ ပေႃးမီးၵေႃႉသွင်ၵေႃႉၵေႃႈ ၶဝ်ၵေႃႈပေႃး ဝၢင်ၶွပ်ႈၶူဝ်းၼႆႉ မီးၼိုင်ႈၵေႃႉၵူၺ်းၶႃႈၼေႃႈ။ ႁဵတ်းၼႆ ဢၼ်တီႈႁူင်းႁဵၼ်းတီႈမိူင်းထႆး ဢၼ်လႆႈႁၢမ်းၵၼ်ၼႆႉ ၼမ်မႃးၼမ်ၶႃႈၼႃႇ။ ႁဝ်းၵႂႃႇ ဝႃႈၸိူင်ႉၼင်ႇ တၢင်းၸွမ်းႁိမ်းႁွမ်းဝၢၼ်ႈႁဝ်းၸိူဝ်းၼႆႉ တၢင်းဝၢၼ်ႈၼွင်မူးလူင်ၶဝ်ၸိူဝ်းၼႆႉၶႃႈၼေႃႈ လၢႆလၢႆမူႇဝၢၼ်ႈ ႁူင်းႁဵၼ်းႁၢမ်းၵႂႃႇ မိူၼ်ၸိူင်ႉၼင်ႇ ႁူင်းႁဵၼ်းသၢႆးမုၼ်းၼႆႉၵေႃႈႁၢမ်းၵႂႃႇ ႁူင်းႁဵၼ်းၼွင်လူမ်ႇၼႆႉၵေႃႈႁၢမ်းၵႂႃႇၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ႁူင်းႁဵၼ်းမၼ်းႁၢမ်းၼႆ ယွၼ်ႉပိူဝ်ႈဝႃႈ ၵူၼ်းမိူင်းထႆးၶဝ် ပိူၼ်ႈပေႃးဢဝ်လုၵ်ႈၵၼ် လုၵ်ႈဢွၼ်ႇပေႃးၼမ်ဢဝ်ၶႃႈၼေႃႈ။ လုၵ်ႈဢွၼ်ႇဢမ်ႇပေႃးၼမ်ဢဝ်ၼႆ ပေႃးမီးႁူင်းႁဵၼ်းလၢႆလၢႆ ပေႃးမီးလုၵ်ႈႁူင်းႁဵၼ်းၵေႃႈ မၼ်းၵေႃႈဢမ်ႇထူးသင် မၼ်းၵေႃႈပိူင်ငိုၼ်း ၽႅၼ်ႇလိၼ်ၶွင်ဢသူဝ်းယႃႉ ရတ်ႉထပၢၼ်းၼၼ်ႉၶႃႈၼႃႇ တႃႇတေပၼ်ၵႃႈၶူးသွၼ် ၶဝ်ၵေႃႈပိၵ်ႉႁူင်းႁဵၼ်းၵႂႃႇပႅတ်ႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ တေပဵၼ်ႁိုဝ်ၵႂႃႇ ၸိူင်ႉႁိုဝ်ၵႂႃႇၼႆတႄႉၵေႃႈ ႁဝ်းၶႃႈၵေႃႈ ဢမ်ႇလၢမ်းလႆႈတၢင်းၼႃႈၶႃႈၼေႃႈ။ ပီႈၼွင်ႉတႆးႁဝ်း ၶႂ်ႈၽၢၵ်ႇထိုင်တႄႉ ႁႂ်ႈမေႃယူႇမေႃၵိၼ်ၵၼ်ၶႃႈၼေႃႈ၊ မေႃယူႇမေႃၵိၼ် မေႃၵဵပ်းငိုၼ်းၵဵပ်းတွင်းၵၼ်ႁေလႄႈ ထႅင်ႈဢိတ်းၼိုင်ႈမႃး မိူင်းႁဝ်းဢမ်ႇၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ဢမ်ႇဝႃႈလႆႈၶႃႈၼႃႇ။ ႁဝ်းၶႃႈဢမ်ႇႁၼ်လႆႈတၢင်းၼႃႈၶႃႈၼေႃႈ။ တၢင်းၼႃႈမႃး တေပဵၼ်ႁိုဝ် မီးၸိူင်ႉႁိုဝ်ၼႆၵေႃႈ ဢမ်ႇလၢမ်းလႆႈ။ ပေႃးဝၢၼ်ႈမိူင်းတိူင်းၵႃးၶႃႈ ၵတ်းယဵၼ်ၶိုၼ်ႈယႂ်ႇမႂ်ႇသုင်ယဝ်ႉၼႆၵေႃႈ ႁဝ်းၶႃႈဢမ်ႇတၢပ်ႈလူဝ်ႇမႃးပဵၼ်ၶီႈၶႃႈပိူၼ်ႈၶႃႈၼေႃႈ။ တၢပ်ႈလူဝ်ႇလႆႈမႃးပဵၼ်ၶီႈၶႃႈပိူၼ်ႈ ဢမ်ႇတၢပ်ႈလူဝ်ႇလႆႈမႃးပၼ်ပိူၼ်ႈထၢင်ႇလဵၵ်ႉႁေ လိုပ်ႈႁဝ်းႁေႃႈႁဝ်း မိူၼ်ဝူဝ်းမိူၼ်ၵႂၢႆးၶႃႈၼေႃႈ။ ပီႈၼွင်ႉဝႅတ်ႉၼၢမ်းၶဝ်တႄႉ ပိူၼ်ႈၵေႃႈ ၶိုၼ်ႈယႂ်ႇမႂ်ႇသုင်ၵႂႃႇတိၵ်းတိၵ်းယဝ်ႉၶႃႈၼေႃႈ။ ဢဝ်ၼႆၵႂႃႇတႄႉၵေႃႈ ပီႈၼွင်ႉဝႅတ်ႉၼၢမ်းၶဝ်ၵေႃႈ ပိူၼ်ႈၵေႃႈတေဢမ်ႇပေႃးၶႂ်ႈလႆႈမႃးႁဵတ်းၵိၼ်ၵၢၼ်ႁႃလဵင်ႉတွင်ႉတၢင်းမိူင်းထႆးယဝ်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ မႃးၽၢၵ်ႇတွၼ်ႈပၼ်ထိုင်ပီႈၼွင်ႉၶဝ် မွၵ်ႈၵႃႈၼႆႉၼိုင်ႈၶႃႈ။ မႂ်ႇသုင်ၶႃႈ။